မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းသဝ်ၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵူၼ်းၸူၼ်ဢၼ်ၶဝ်ႈၵႂႃႇတီႈၼႂ်းလၢၼ်ႉၶမ်းႁဵဝ်ၵေႃႈ လႆႈၶမ်းၵႂႃႇ 100 ဝၢတ်ႇပၢႆၼႆႉ မိူဝ်ႈလဵဝ် ၽူႈမီးပုၼ်ႈၽွၼ်းၶဝ် တီႉၺွပ်းၵုမ်းတူဝ်လႆႈယဝ်ႉၼႆၶႃႈၼေႃႈ။ ႁဝ်းၶႃႈမႃးႁပ်ႉထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၶႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 9 ပီ 2025 ၼႆႉၶႃႈ ယူႇတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တီႉၺွပ်းၵုမ်းတူဝ် ၵူၼ်းၸူၼ်ၼၼ်ႉလႆႈ ၼိုင်ႈၵေႃႉၼႆၶႃႈၼေႃႈ။ ၶဝ်ၼႆႉတႄႉၵေႃႈ ၶဝ်ႈၵႂႃႇတီႈၼႂ်းသႅင်ႇလၢၼ်ႉၶမ်း တီႈၼႂ်းဝဵင်းၼၢၼ်း လူင်ၽပၢင်းၶႃႈၼေႃႈ မိူင်းလၢဝ်း ႁဵဝ်ၵေႃႈ ၸူၼ်ဢဝ်ၶမ်းၵႂႃႇလႆႈ 100 ဝၢတ်ႇပၢႆၶႃႈၼႃႇ။ ၵူၼ်းၵေႃႉၼႆႉတႄႉၵေႃႈ ဢႃႇယုမီး 33 ပီၶႃႈ။ ပဵၼ်ၵူၼ်းဢၼ်ယူႇတီႈဝၢၼ်ႈၽူးၶျၢင်ႉၶမ်း ၼၶွၼ်းလူင်ၽပၢင်း မိူင်းလၢဝ်း ႁဵတ်းၼႆၶႃႈဢေႃႈ။ တႃႇထႅင်ႈၵေႃႉၼိုင်ႈတႄႉၵေႃႈ ၸိုဝ်ႈႁွင်ႉဝႃႈ ၼၢႆးပိၵ်ႉၼႆၶႃႈ။ ပဵၼ်ၵူၼ်းယူႇတီႈဝဵင်းၸွမ်ၽႅၵ်ႉ လူင်ၽပၢင်းမိူၼ်ၵၼ် ပၢႆႈလွတ်ႈဝႆႉယူႇ။ မိူဝ်ႈလဵဝ် တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တိုၵ်ႉၸွမ်းတီႉၺွပ်းၵုမ်းတူဝ်ယူႇၼႆၶႃႈ။ ပွင်ႇဝႃႈ ၼႂ်းဝၼ်းတီႈဢၼ်ၶဝ်ၶဝ်ႈၸူၼ်ၼၼ်ႉၼႆႉ ၶဝ်ၵႂႃႇၸွမ်းၵၼ်သွင်ၵေႃႉ။ မိူဝ်ႈလဵဝ် တီႉၺွပ်းၵုမ်းတူဝ်ၵူၼ်းလႆႈၼိုင်ႈၵေႃႉယဝ်ႉ ၵိုတ်းထႅင်ႈၵေႃႉၼိုင်ႈၼႆႉ တိုၵ်ႉၸွမ်းႁႃယူႇၼႆၶႃႈ။ တွၼ်ႈတႃႇၶမ်းဢၼ်ၶဝ်ၸူၼ်ဢဝ်ၵႂႃႇလႆႈ 100 ဝၢတ်ႇပၢႆၼၼ်ႉတႄႉၵေႃႈ ဢမ်ႇပႆႇလႆႈၶိုၼ်းၼႆၶႃႈၼေႃႈ။ ၶမ်းၼႆႉတႄႉ ဢဝ်ၵႂႃႇမီးဝႆႉယူႇတီႈလႂ် မီးဝႆႉယူႇတီႈလႂ်တၢင်းလႂ်တႄႉၵေႃႈ ဢမ်ႇႁူႉယဝ်ႉၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေတွင်ႈတေထၢမ်ႁေၵေႃႈ ၶပ်ႉၶိုင်ၵႂႃႇဝႃႈႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ ဢွၵ်ႇဝႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁဝ်းၶႃႈႁၼ်လႆႈတႅၵ်ႇလႅင်းၶႃႈၼေႃႈ။ ၵူၼ်းႁဝ်းၶႃႈတႄႉ ႁဵတ်းၸိူင်ႉႁိုဝ်ၵေႃႈ လႆႈၸိူင်ႉၼၼ်ၼႆၶႃႈၼႃႇ။ ၸဵဝ်းလႆႈၼၢၼ်းၼႆႉ မၼ်းဝႆးၼႃႇ ႁဵတ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈထုၵ်ႇၺႃးတီႉၺွပ်းၵုမ်းတူဝ်ၸိူင်ႉၼႆ လိူဝ်သေဝႃႈ ဢမ်ႇလႆႈၸၢမ်ႇၼေႃႈ ဢမ်ႇလႆႈၸၢမ်ႇၸေးၸိမ်ႇ လွင်ႈငိုၼ်းၶမ်းဝႃႈ ၸင်ႇဝႃႈႁဵတ်းၸိူင်ႉၼႆ ယဝ်ႉၵေႃႈ ဢမ်ႇၵႃးၼႆၵေႃႈ ႁမ်ႉတေလႆႈၵႂႃႇႁပ်ႉဢဝ်ဝတ်ႉၵၢပ်ႇ ဢၼ်ၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႇ။ မႂ်ႇသုင်ၶႃႈ။